ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢမ်ႇလႆႈထူပ်းၵၼ်ၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ တေမီးဢႅပ်ႉဢၼ်ၼႆႉ မႃးၼႄႉၼမ်းပၼ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢႅပ်ႉဢၼ်ၼႆႉ မၼ်းပဵၼ်ဢႅပ်ႉၸၼ်ဢဝ်ၶႅပ်းႁၢင်ႈၼႆၶႃႈၼေႃႈ။ ၶႅပ်းႁၢင်ႈတီႈဢၼ်ႁဝ်းၶႃႈလူဝ်ႇၼႆၶႃႈၼေႃႈ။ ႁဝ်းၶႃႈလူဝ်ႇၶႅပ်းႁၢင်ႈ လွင်ႈၶီႈငဝ်ၶႃႈႁႃႉ လွင်ႈမီးတၢင်းသိူဝ်းၶႃႈႁႃႉ လွင်ႈႁုၼ်ႉၶူဝ်ၶႃႈႁႃႉၼႆ ယူႇၼႂ်းၼႆႉမူတ်းၼႆၶႃႈၼေႃႈ။ ႁဝ်းၶႃႈတေလႆႈတႅမ်ႈႁႃၸိုဝ်ႈမၼ်းႁေ ယဝ်ႉၵေႃႈ မၼ်းတေဢွၵ်ႇမႃးပၼ်ႁဝ်းၼႆၶႃႈၼေႃႈ။ ၶႅပ်းႁၢင်ႈမၼ်းတေမီးပဵၼ်လၢႆႁဵင်ၵေႃႈ ဢမ်ႇႁူႉၶႃႈၼေႃႈ။ မၼ်းမီးဝႆႉၼမ်ယူႇၶႃႈ။ ဢေႃႈၶႃႈ ဢႅပ်ႉဢၼ်ၼႆႉၼႆၵေႃႈ ၸၼ်ဢဝ်လႆႈၼႂ်း ပလေးသတူဝ်း ၼႆႉၼႆၶႃႈၼေႃႈ။ ၼႆႉၶႃႈ ၸၼ်ဢဝ်လႆႈၼႆႉၼႆႉ။ ၸိုဝ်ႈဢႅပ်ႉမၼ်းၵေႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈ ၼဵၵ်းၶဝ်ႈၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မိူဝ်ႈလဵဝ်မၼ်းတေပဵၼ်မႃးၸိူင်ႉၼႆၶႃႈၼေႃႈ။ ပေႃးႁဝ်းၶႃႈၵႆႉတူၺ်းၸိူင်ႉႁိုဝ်ၼႆၵေႃႈ မၼ်းတေဢွၵ်ႇမၼ်းၶႅပ်းႁၢင်ႈၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႅပ်းႁၢင်ႈၼႆၶႃႈၼေႃႈ။ ဢႅပ်ႉဢၼ်ၼႆႉတႄႉ မၼ်းတေမီးၽွၼ်းလီတွၼ်ႈတႃႇၵူၼ်းဢၼ်ၵျိူၵ်ႈတႅင်ႇဝွၵ်ႉၼႆၶႃႈၼေႃႈ။ ၵူၼ်းဢၼ်ၵျိူၵ်ႈတႅင်ႇဝွၵ်ႉ ၼၼ်ႉၵေႃႈ ၵူၼ်းဢၼ်ၵျိူၵ်ႈတႅင်ႇၵႂၢမ်းၸိူဝ်းၼႆႉၼႆၶႃႈၼေႃႈ။ လွင်ႈတႅမ်ႈလိၵ်ႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ မၼ်းတေမီးၽွၼ်းလီတွၼ်ႈတႃႇၵူၼ်းၸိူဝ်းၼႆႉၼႆၶႃႈၼေႃႈ။ မၼ်းတေမီးလၢႆလၢႆလွင်ႈၼႆၶႃႈၼေႃႈ။ ၶႅပ်းႁၢင်ႈၼႆၶႃႈ ဝီႇတီႇဢူဝ်ႇၵေႃႈ တေမီးဝႆႉၼႂ်းၼႆႉၼႆၶႃႈၼေႃႈ။ ဝီႇတီႇဢူဝ်ႇၶႃႈၼေႃႈ။ ဝီႇတီႇဢူဝ်ႇတႄႉ ပေႃးဝႃႈႁဝ်းၶႃႈၶႂ်ႈလူတ်ႇဢဝ်ၼႆ မၼ်းတေလႆႈၵႂႃႇလူတ်ႇဢဝ်ၼႂ်းၵူးၵိူဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတႅမ်ႈၵႂႃႇတီႈၼႆႈၶႃႈၼေႃႈ။ တီႈဢၼ်ပဵၼ်ဢၼ်ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတႅမ်ႈပဵၼ်လိၵ်ႈဢင်းၵိတ်ႉၵေႃႈလႆႈၼႆၶႃႈၼေႃႈ၊ လိၵ်ႈထႆးၵေႃႈလႆႈၼႆၶႃႈၼေႃႈ။ ယဝ်ႉၶႃႈတေတႅမ်ႈဝႃႈ တႅမ်ႈ GIF ၼႆၶႃႈၼေႃႈ။ GIF ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ၊ ထွင်ႈၾႃႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေပဵၼ် GIF ၼႆႉ မၼ်းတေပဵၼ်ၶႅပ်းႁၢင်ႈဢၼ်တူင်ႉၼႆၶႃႈၼေႃႈ။ ၶႅပ်းႁၢင်ႈဢၼ်တူင်ႉမၼ်းၼႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈတေဢဝ်ၵႂႃႇသႂ်ႇၵႂၢမ်းၶႃႈၼႆၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဢၼ်ၼႆႉၼႆၶႃႈၼေႃႈ။ ၼႆႉၶႃႈ ဢဝ်မႃးတူၺ်းၶႃႈၼေႃႈ ဝႃႈမၼ်းတေတူင်ႉပဵၼ်ၸိူင်ႉႁိုဝ်။ ၼႆႉ ပႂ်ႉဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ ပေႃးဝႃႈၼႆႉ ထဝ်ႈႁႅင်းၼႆႉၵေႃႈ မၼ်းတေလႆႈပႂ်ႉၼႃႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တူၺ်းဢမ်ႇလႆႈၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၼႅတ်ႉၶႃႈ ဢမ်ႇပေႃးႁႅင်းၼႆၶႃႈ။ ဢေႃႈၶႃႈ တေႁၼ်မိူၼ်ၼင်ႇဢၼ်ၼႆႉဝႆႉၼႆၼႆၶႃႈၼေႃႈ၊ ဢၼ်ၶဝ်ၼႄဝႆႉၼႆၼႆၶႃႈ။ ပေႃးဝႃႈပဵၼ် GIF ၼႆၼႆ ႁဝ်းၶႃႈတေလူတ်ႇလႆႈမိူၼ်တင်းၶႅပ်းႁၢင်ႈၵူၺ်းၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈပဵၼ်ဝီႇတီႇဢူဝ်ႇၸိူင်ႉၼႆၶႃႈၼေႃႈ၊ ဝီႇတီႇဢူဝ်ႇၸိူင်ႉၼႆၼႆ ႁဝ်းၶႃႈတေၸၼ်ဢဝ်ၼႂ်းၼႆႉဢမ်ႇလႆႈၼႆၶႃႈၼေႃႈ။ ပေႃးၶႃႈၶႂ်ႈၸၼ်ၵေႃႈ ႁဝ်းၶႃႈႁဵတ်းၼႆၶႃႈၼေႃႈ၊ ယဝ်ႉၵေႃႈ ၼဵၵ်းၵႂႃႇတီႈသၢမ်တုမ်ႇၼႆႉၶႃႈ၊ တီႈသၢမ်တုမ်ႇလမ်လမ်ၶႃႈၼေႃႈ၊ သၢမ်တုမ်ႇၶႆႇၵႆႇၼႆႉၶႃႈ။ ပေႃးယဝ်ႉၵေႃႈ ၼဵၵ်းတီႈဢၼ်ဝႃႈ ၶတ်းလွၵ်ႈလိင်ႉၼႆႉၶႃႈၼေႃႈ။ ဢေႃႈၶႃႈ လႄႈၵေႃႈဝႃႈ ပေႃးဝႃႈႁဝ်းၶႂ်ႈလူတ်ႇဢၼ်ပဵၼ်ၶႅပ်းႁၢင်ႈၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇဢၼ်ၼႆႉၶႃႈၼေႃႈ၊ ဢၼ်ၼႆႉတႄႉၼႆၶႃႈၼေႃႈ၊ ႁဝ်းၶႃႈၼဵၵ်းၵႂႃႇတီႈသၢမ်တုမ်ႇၶႆႇၵႆႇ ယဝ်ႉၵေႃႈ တၢဝ်းလူတ်ႇရုပ်ႈၼႆၶႃႈၼေႃႈ၊ တီႈၼႆႈၶႃႈ။ ပေႃးၶႃႈၼဵၵ်းၵေႃႈ မၼ်းတေၵႂႃႇမီးမိူၼ်ၸိူင်ႉၼင်ႇၶႅပ်းႁၢင်ႈယူႇၶႃႈၼေႃႈ။ ပေႃးၶႃႈတူၺ်းတႄႉ တေပဵၼ်မိူၼ်ၼင်ႇၶႅပ်းႁၢင်ႈၶႃႈၼေႃႈ။ ပေႃးတူၺ်းၼႂ်းၶႅပ်းႁၢင်ႈ ၵူၺ်းၵႃႈ ပေႃးၵႂႃႇတႅင်ႇၼႂ်းဢႅပ်ႉၼႆ မၼ်းတေတူင်ႉပၼ်ၸိူင်ႉၼႆၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈတိတ်းတၢမ်းဝႆႉၼႆၶႃႈၼေႃႈ၊ ႁဝ်းၶႃႈၼဵၵ်းၼႆၶႃႈၼေႃႈ၊ တိတ်းတၢမ်းဝႆႉ သင်ၸိူဝ်ႉဝႃႈ ၵူၼ်းၵေႃႉဢၼ်ဢဝ်လူင်းၼႆႉ လူင်းမိူဝ်ႈလႂ်ၼႆၵေႃႈ မၼ်းတေမႃးၼႄၼႂ်းၼႃႈၾူၼ်းႁဝ်းၼႆၶႃႈၼေႃႈ။ ႁဝ်းၶႃႈတေလႆႈႁူႉၸွမ်းတႃႇသေႇၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တီႈသၢမ်တုမ်ႇတၢင်းၼိူဝ်ၼႆႉၼႆၶႃႈၼေႃႈ၊ ႁဝ်းၶႃႈ ၶႂ်ႈၵဵပ်းသိမ်းၼၼ်ႉၵေႃႈ ၶႂ်ႈပၼ်းထိုၵ်းဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မိူၼ်ၼင်ႇဢၼ်ၼႆႉၼႆၶႃႈၼေႃႈ။ ၶႃႈၼဵၵ်းၵႂႃႇတီႈၼႆႈၼႆၶႃႈၼေႃႈ။ ၼႆႉၵေႃႈ မၼ်းတေမီးသီလိူင်လိူင်ဝႆႉၼႆၼႆၶႃႈၼေႃႈ။ သီလိူင်လိူင်ၼႆၶႃႈ ၼႆၶႃႈ မၼ်းတေဝႃႈပၼ်းထိုၵ်းၼႆၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇယဝ်ႉၵေႃႈ ႁဝ်းၶႃႈတႅမ်ႈလႆႈၼႆၶႃႈၼေႃႈ။ ဢၼ်ဝႃႈသၢင်ႈပွၵ်ႉ ပွတ်ႉၼႆၶႃႈၼေႃႈ။ သၢင်ႈပွတ်ႉ ယဝ်ႉၵေႃႈ ၼဵၵ်းၵႂႃႇတီႈဢပွင်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈၸိုဝ်ႈဢၼ်ပဵၼ်ၶႅပ်းႁၢင်ႈ တီႈဢၼ်ႁဝ်းဢဝ်မႃးၵဵပ်းဝႆႉၼႆႉၼႆႉ ႁဝ်းၶႃႈၵေႃႈတႅမ်ႈမႃးၵေႃႈလႆႈၼႆၶႃႈၼေႃႈ။ ပေႃးႁဝ်းၶႃႈတႅမ်ႈယဝ်ႉၵေႃႈ တႅမ်ႈယဝ်ႉၵေႃႈ မႃးၼဵၵ်းတီႈသီလိူင်လိူင်ၼႆႉၼႆၶႃႈၼေႃႈ။ တႄႉတႃႇ ဢူၺ်းၵေႃႉၶဝ်ၸိူဝ်းဢၼ်ဢမ်ႇပႆႇႁူႉၼၼ်ႉၼႆၶႃႈၼေႃႈ။ ၶႅပ်းႁၢင်ႈၼႆႉၼႆႉၵေႃႈ မီးတင်းၼမ်ၼႆၶႃႈၼေႃႈ။ ပဵၼ်ၽွၼ်းလီတႃႇၵူၼ်းၸိူဝ်းဢၼ်ၵျိူၵ်ႈတႅမ်ႈဝွၵ်ႉ ၵျိူၵ်ႈတႅမ်ႈလိၵ်ႈၸိူဝ်းၼၼ်ႉၼႆၶႃႈၼေႃႈ။ ၵျိူၵ်ႈတႅမ်ႈၵႂၢမ်းၸိူဝ်းၼၼ်ႉၼႆၶႃႈၼေႃႈ။ ၶႅပ်းႁၢင်ႈမီးလၢႆမဵဝ်းၼႆၶႃႈၼေႃႈ။ ႁဝ်းၶႃႈၵျိူၵ်ႈၶႅပ်းႁၢင်ႈလွင်ႈၶီႈငဝ်ၼႆၵေႃႈ တႅမ်ႈဝႆႉၶႅပ်းႁၢင်ႈလွင်ႈၶီႈငဝ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဢႅပ်ႉဢၼ်ၼႆႉၵေႃႈ လူတ်ႇဢဝ်လႆႈၼႂ်း ပလေးသတူဝ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၵေႃႉလႂ်ဢမ်ႇပွင်ႇၸႂ်ၼႆၶႃႈၼေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ လၢႆးလူတ်ႇမၼ်းၼႆၶႃႈၼေႃႈ လၢႆးလူတ်ႇဝီႇတီႇဢူဝ်ႇၼႆႉၼႆႉၼႆၶႃႈၼေႃႈ ၶႃႈတေတၼ်းၼႄၵေႃႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ႁၼ်ဝီႇတီႇဢူဝ်ႇၶႅမ်ႉၶႅမ်ႉၼႆၶႃႈၼေႃႈ ၵူၺ်းၵႃႈဝႃႈ ဢမ်ႇပႆႇႁူႉလၢႆးလူတ်ႇမၼ်းၼႆၶႃႈၼေႃႈ။ လၢႆးလူတ်ႇမၼ်းတႄႉ မိူၼ်ၼင်ႇဢၼ်ၼႆႉၶႃႈၼေႃႈ မိူၼ်ၼင်ႇတူၼ်ႈမႆႉၼႆႉၼႆၶႃႈၼေႃႈ။ မၼ်း ဢၼ်ၼႆႉတေပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ။ ပေႃးၶႃႈၼဵၵ်းၵႂႃႇတီႈသၢမ်တုမ်ႇၼၼ်ႉၼႆ မၼ်းတေမီးဢၼ်ပၼ်လူတ်ႇမၼ်းၼႆၶႃႈၼေႃႈ။ တေလႆႈၵႂႃႇလူတ်ႇဢဝ်ၼႂ်းၵူးၵိူဝ်ႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဢၼ်ၼႆႉၵေႃႈ မီးၼင်ႇၼႆဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ထၢမ်မႃးလႆႈယူႇၶႃႈ။ ၼၼ်ႉၵေႃႈ ၶွမ်းမႅၼ်ႉဝႆႉၼႂ်းၶလိပ်ႉၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးၽွၼ်းလီတွၼ်ႈတႃႇဢူၺ်းၵေႃႉၶဝ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉ။